ၶႃႈ ပီႈၼွင်ႉၸဝ်ႈႁိူၼ်းၶဝ်။ ၶူဝ်းပၢင်း သူမႃးႁဵတ်းသင်တီႈၼႆႈလႃႇ။ ပေႃႈႁဝ်းထၢမ်သူမိူၼ်ၵၼ်လူး ဝႃႈသူမႃးတီႈၼႆႈႁဵတ်းသင်။ ပိူၼ်ႈဢွၼ်ၵၼ်ႁႃသူပေႃးၸွတ်ႇၵႂႃႇသဵင်ႈ ၵူၺ်းၵႃႈသူသမ်ႉမႃးယူႇတီႈၼႆႈ။ ႁဝ်းႁၼ်ထိုင်ၸွမ်းယူႇၼႃႇ လွင်ႈသူၸႂ်လဵၵ်ႉဢၼ်ၺႃးပိူၼ်ႈသႄႉၼႄး။ ၵူၺ်းၵႃႈမၼ်းၵေႃႈဢမ်ႇထိုင်တီႈႁဵတ်းႁႂ်ႈသူပၢႆႈၶဝ်ႈထိူၼ်ႇၵႂႃႇၼင်ႇၵဝ်ႇလူးၼႆႉ။ လႆႈယူႇၵူၺ်း ပေႃးသူဢမ်ႇၶႂ်ႈႁၼ်ၼႃႈႁဝ်းၵေႃႈဢမ်ႇပဵၼ်သင်။ ပေႃးၼၼ်ႁဝ်းတေၵႂႃႇယဝ်ႉ။ ဢိူဝ်ႈ သူႁၢႆၵႂႃႇပဵၼ် 10 ပီ ယူႇထႅင်ႈႁေ 10 ဝၼ်းၵူၺ်းၵေႃႈဢမ်ႇလႆႈႁႃႉ။ တေႁႂ်ႈႁဝ်းယူႇႁဵတ်းသင်လႃႇ။ လိူဝ်သေၸွမ်းႁႃသူတင်းဝၼ်းတင်းဝၼ်း တမ်းဢမ်ႇလႆႈႁဵတ်းသင်။ ႁဝ်းၵေႃႈမိူၼ်ၼၼ်ၼင်ႇၵဝ်ႇယဝ်ႉ။ ႁႃး သူတေၸွမ်းႁႃၽႂ်လႃႇ။ တူဝ်ၸဝ်ႈၵဝ်ႇ။ မီးၵူၼ်းၸွမ်းႁႃတူဝ်ၽြႃးၸဝ်ႈၵူၺ်းဢိူဝ်ႈ။ ၵူၺ်းၵႃႈသူသမ်ႉၸွမ်းႁႃတူဝ်ၸဝ်ႈၵဝ်ႇ။ ၸႂ်ႈဢိူဝ်ႈ။ ပေႃးဝၼ်းၼိုင်ႈႁဝ်းထူပ်းၽြႃးၸဝ်ႈ ၽြႃးၸဝ်ႈသမ်ႉထၢမ်ႁဝ်းဝႃႈ ႁဝ်းပဵၼ်ၽႂ် ႁဝ်းသမ်ႉတေႁဵတ်းႁိုဝ်တွပ်ႇမၼ်းလႃႇ။ တေႃႈႁဝ်းတမ်းဢမ်ႇႁူႉၸၵ်းတူဝ်ၸဝ်ႈၵဝ်ႇ။ ပေႃးဝႃႈသူၶႂ်ႈႁူႉၸၵ်းတူဝ်ၸဝ်ႈၵဝ်ႇၵေႃႈ တူၺ်းၼႂ်းမၢၵ်ႇတႃႁဝ်းၼၼ်ႉလႄႈ။ ယသေႃးထရႃး ဝၢႆးၼိုင်ႈၼႆႉ လူဝ်ႇၼႅတ်ႈဢိူဝ်ႈ။ မိူဝ်ႈလႂ်သူတေမႃးထႅင်ႈလႃႇ။ မိူဝ်ႈသူမိူဝ်းႁပ်ႉႁဝ်းတီႈတေဝတႁႃႉ။ သူၵေႃႈႁူႉဝႃႈ ၽၵ်းတူႁေႃၶမ်းၼႆႉ မၼ်းဢမ်ႇၽုၺ်ႇပၼ်ႁဝ်း ၶူဝ်းပၢင်း။ ဢမ်ႇမီးၽႂ်မီးဢမ်ႇၼၢတ်ႈဢုပ်ႉပိူင်ႇၶၢဝ်းယၢမ်းလႆႈ။ ပေႃးၸိူင်ႉၼၼ် ႁဝ်းတေပႂ်ႉထိုင်ၶၢဝ်းယၢမ်းၼၼ်ႉသေ တေမိူဝ်းႁပ်ႉသူၼႃႈ။ ႁဝ်းၶႂ်ႈလၢတ်ႈသေလွင်ႈလွင်ႈသေၵႂႃႇ။ သူတေမိူဝ်းယဝ်ႉႁႃႉ။ ၸႂ်ႈဢိူဝ်ႈ။ မိူဝ်ႈႁဝ်းမိူဝ်းပွၵ်ႈပူၼ်ႉၼၼ်ႉ သူပၼ်ၸိူဝ်ႉမွၵ်ႇမိူဝ်း။ တေႃႈလဵဝ် တေဝတႁႃႉပဵၼ်မွၵ်ႇလၢႆလၢႆ။ ၵူၺ်းၵႃႈပွၵ်ႈၼႆႉ ႁဝ်းတမ်းဢမ်ႇပႆႇလႆႈၶူဝ်းတွၼ်ႈဢီႈသင်။ ၼႆႉ ၶူဝ်းပၢင်း သြႃႇၵွၼ်းတိင်ႇၺႃႉႁဝ်းလၢတ်ႈဝႃႈ ၵူၼ်းႁဝ်းထုၵ်ႇလီႁဵတ်းမၢင်လွင်ႈ မိူဝ်ႈထိုင်ၶၢဝ်းယၢမ်းယဝ်ႉ။ ပေႃးဢမ်ႇၸႂ်ႈၸိူင်ႉၼၼ် တေႃႈလဵဝ်ၼႆႉႁႃႉ သူသမ်ႉတေႁဵတ်းဢီႈသင်ပၼ်ႁဝ်းလႃႇ။ မိူဝ်ႈႁဝ်းပၼ်ၸိူဝ်ႉၽၼ်းသူ တေဝတႁႃႉတင်းမိူင်းမီးမွၵ်ႇပေႃးတဵမ်ၵႂႃႇသဵင်ႈ။ တေႃႈလဵဝ်ႁဝ်းတေပၼ်ပီႇသူ ၼႂ်းၸၢတ်ႈပၢၼ်သူတေလႆႈမီးသဵင်ၽဵင်းၵႂၢမ်းလၢႆလၢႆ။